လႆႈႁၼ်သိုၵ်းတႆး တင်းပွတ်းၸၢၼ်းၼႆႉ တင်းတႆးလႅင် တင်းယၢင်းလႅင် လၢႆလၢႆၸုမ်း သၢမ်သီႇၸုမ်း ႁူမ်ႈၵၼ် တေသိုပ်ႇတိုၵ်းတေႃး ၼႂ်းယိူင်းမၢႆၶဝ်ၼႆႉ တေသိုပ်ႇတေႃးသိုၵ်း သိုပ်ႇတိုၵ်းတေႃး တပ်ႉသိုၵ်းမၢၼ်ႈ ၵႂႃႇတၢင်းၼႃႈၼႆဝႃႇ။ တေတေႃႇသူႈတပ်ႉသိုၵ်းမၢၼ်ႈ ၵႂႃႇတၢင်းၼႃႈ။ ဢၼ်ၼႆႉပဵၼ်ဢၼ်တီႈ ၵူၼ်းမိူင်းမွင်း ၵူၼ်းမိူင်းႁဝ်းၶဝ်ၵေႃႈ မုင်ႈမွင်း ၶႂ်ႈႁၼ် ၶႂ်ႈႁႂ်ႈမၼ်းပဵၼ် လွင်ႈၽွမ်ႉႁူမ်ႈၵၼ်ၼႆႉ မၼ်းၵေႃႈပဵၼ်ဢၼ်လီယူႇ။ တႃႇၵူႈၸၢဝ်းၶိူဝ်း ဢမ်ႇဝႃႈၸၢဝ်းၶိူဝ်းလႂ် ပေႃးႁူမ်ႈႁႅင်းႁူမ်ႈၸႂ်ၵေႃႈ ႁႅင်းႁဝ်းၵေႃႈတေၶိုၼ်ႈ ၵူၼ်းပၼ်ႁႅင်းမၼ်းၵေႃႈတေၼမ်။ ႁဵတ်းသင်လႄႈ SSPP လႄႈ RCSS ဢမ်ႇႁူမ်ႈၵၼ်လႆႈ ဢၼ်ဝႃႈၼၼ်ႉ သူၶဝ်ႁဝ်းႁႃးၵေႃႈ ၶႂ်ႈမၼ်းမုင်ႈမွင်းပဵၼ်မႃးၵေႃႈ မၼ်းပဵၼ်ၵႂႃႇဢမ်ႇလႆႈၶႃႈ။ ၶႃႈဝႃႈ ၶႃႈလၢတ်ႈၼႄဝႃႈ ၶဝ်ဢုပ်ႇမႃးသၢမ်သီႇပွၵ်ႈ မၼ်းပဵၼ်ၵႂႃႇလႆႈ။ ႁဵတ်းသင်လႃႇၼႆ ၵွပ်ႈပိူဝ်ႈဝႃႈ SSPP ၼႆႉ မၼ်းၵိုတ်းၶၢပ်ႈဝႆႉ။ ၼႆႉ မၼ်းၵိုတ်းၶၢပ်ႈဝႆႉ မၼ်းၵိုတ်းၸိုဝ်ႈဝႆႉၶႃႈ။ ၵူၼ်းလူင်ၶဝ်ၼႆႉ မၼ်း ၶဝ်မီးယိူင်းဢၢၼ်းၸိူင်ႉၼၼ်၊ ၶဝ်မီးယိူင်းဢၢၼ်း တႃႇတေႁူမ်ႈၵၼ်လႆႈ။ ၵူႈဝၼ်းၵူႈၶိုၼ်းၼႆႉ ၶဝ်ဢမ်ႇၸႂ်ႈႁတ်းဝၢင်းပိူၼ်ႈ၊ ၶဝ်ဢမ်ႇႁတ်းႁႃတၢင်းၽိတ်းသႂ်ႇပိူၼ်ႈ။ ဢမ်ႇဝႃႈသၢႆၶၢဝ်ႇၶဝ်ႁႃႉ ၽူႈသိုဝ်ႇၶၢဝ်ႇၶဝ်ႁႃႉ ဢၢႆႈလွႆၶဝ်ႁႃႉ ၵူႈ ဢၼ်ၶဝ်လၢတ်ႈမႃးၼႆႉ ၶဝ်တေပေႃႉသႂ်ႇတၢင်းၽိတ်းၶူဝ်းလၢႆးတႃႇသေႇ။ ယၢင်ႇၵႃႈဢိၼ်းၵေႃႈယဝ်ႉဢႃႈ ၶဝ်ၼႆႉၶူဝ်းလၢႆး ၵွပ်ႈပိူဝ်ႈၼၼ်လႄႈ တၢင်းၶဝ်ၼႆႉ ႁဝ်းယႃႇပေဝူၼ်ႉဝႃႈ ၵွပ်ႈပိူဝ်ႈဝႃႈ မိူဝ်ႈသေတႆး မိူဝ်ႈၼႆႉတႆးၼႆႉ မၼ်းႁူမ်ႈၵၼ် တႆးဢမ်ႇႁူမ်ႈၵၼ်လႆႈဢႃႈ ဝႃႈၼၼ်။ ပေႃးမၼ်းႁူမ်ႈၵၼ်လႆႈ မၼ်းႁူမ်ႈၵၼ်တဵမ်လႄႈဝႃႈ တဵမ်မိူဝ်ႈပၢၼ်ပူႇပၢၼ်မွၼ်ႇႁဝ်း မၼ်းတိုၼ်းႁူမ်ႈၵၼ်လႆႈ။ ႁဵတ်းသင်လႃႇၼႆႉ မၼ်းမီးတႄႉၸိုဝ်ႈမၼ်းၵေႃႈ ၼႂ်း SSPP ဝၢၼ်ႈႁႆးၼႆႉၼႃႇ မၼ်းမီးၸမ် ႁဵတ်း မၼ်းႁဵတ်းတႃႇပိူၼ်ႈတိုၵ်းသိုၵ်းၶိူဝ်းတႆးဢႃႈ ဝၼ်းမိူဝ်ႈၼႆႉ ၶဝ်ႁဵတ်းတႃႇပၢႆးမၢၵ်ႈမီးၶဝ်ဝႆႉ။ ပေႃးၶဝ်ဝူၼ်ႉတႃႇၵူၼ်းတင်းၼမ်ၼႆ ၶဝ်လိုပ်ႈၵူၼ်းဝၢၼ်ႈၵူၼ်းမိူင်းပၢႆႈၶႃႈလူး။ လၢတ်ႈဢဝ်ငၢႆႈငၢႆႈၵူၺ်း။ ၵူၺ်းၶဝ်ၸႅၵ်ႇၽႄၵူၼ်းမိူင်းၵေႃႈ ပေႃးႁူႉဢဝ်ၶႃႈၼႃႇ ပၢႆးဝူၼ်ႉၶဝ်မၼ်းမိူၼ်ႁိုဝ်။ ဢၼ်ၶဝ်ဝႃႈ ပေႃးၵဵဝ်ႇၶူဝ်းလၢႆးဢဝ် ပေႃးလုၵ်ႉသူၵႂႃႇႁဵတ်းၶူဝ်းလၢႆးဢဝ် ၵႂႃႇယူႇတၢင်းပွတ်းၸၢၼ်းၸိူင်ႉၸိူင်ႉၼၼ် ဝႃႈၼၼ်။ ၼႆႉ ၵူၼ်းလူင်ၼိုင်ႈၵေႃႉၼႆႉ ပဵၼ်ၵူၼ်းလူင်တႆးၼိုင်ႈၵေႃႉၼႆႉ ၵႂၢမ်းၸိူဝ်းၼႆႉၼႆႉ ပိူၼ်ႈလၢတ်ႈဢွၵ်ႇသူပ်းၶႃႈလူး။ ပိူၼ်ႈမႃးဢွၵ်ႇၶၢဝ်ႇဢွၵ်ႇသင်ၼႆလႄႈ မႃးလၢတ်ႈဝႃႈ ၼႆႉယူႇတႆးၶူဝ်းလၢႆး ႁဝ်းတေၸႂ်ႉၵႂႃႇ ၵူၼ်းႁဝ်းၸႂ်ႉၵႂႃႇလီလီ ႁဝ်းမၼ်းပေႃးဢမ်ႇထုပ်ႉဢမ်ႇႁွမ်ဢႃႈ။ ဢၼ်ႁႅမ်ဢၼ်ႁေႃႈ ဢၼ်ႁႅမ်ဢၼ်လိုမ်းပၢႆးမႃးၵေႃႈ မီးတင်းၼမ်မႃးယဝ်ႉ။ ဢၼ်ၼႆႉ လွင်ႈၼႆႉ ပီႈၼွင်ႉၶဝ်ၵေႃႈ တေႁူႉယူႇ။ ၵူၼ်းလူင်ၼႆႉ ပေႃးႁဝ်းပႆႁဵတ်းသိုၵ်းၵၢၼ်တိုၵ်းၵၢၼ်မိူင်း ၸႅတ်ႈၸႃႇၼႆ ၵူၼ်းမိူင်းမၼ်းမီးတၢင်းၽိတ်းသင်ၼႆ ပိူၼ်ႈမီးတႄႉႁႄႉၵင်ႈၼႆ ပိူၼ်ႈၸင်ႇမႃးလိုမ်းလိုမ်းႁေႃႈႁေႃႈ ၵူၼ်းၼၼ်ႉၵူၼ်းမိူင်းပၢႆႈ။ ပိူၼ်ႈမီးၶႃႈလူး။ ပေႃးဢၢၼ်းသိုၵ်းၵေႃႈတႄႉ ၶူဝ်းလၢႆးမၼ်းၸၼ်လိုမ်း ပေႃးဝႃႈ ၶူဝ်းလၢႆးႁဵတ်းၼင်ႇၸိူင်ႉၶူဝ်းၶဵဝ်ၼႆႉ ဢူဝ်း မိူင်းတႆးသုၵ်ႉမူတ်းယဝ်ႉ ဢမ်ႇၵိုတ်းသင်ယဝ်ႉ လႅဝ်ပလႄႈမိူင်းႁဝ်းဢႃႈ။ ၵူၼ်းၼႆႉ တေႁဵတ်းႁူဝ်ၸုမ်းလဵဝ် မိူင်းႁဝ်းပေႃးလႅဝ်ယဝ်ႉ။ ႁဵတ်းဢမ်ႇၸႅတ်ႈၸၢင်ႇၸုမ်းလဵဝ် ပေႃးသုၵ်ႉသၵ်ႉၼႆ ၵူၼ်းမိူင်းလႆႈတုၵ်ႉၶဝႃႈၼၼ်ႉ ဝူၼ်ႉဢဝ်တူၺ်းလႄႈ။ ပေႃးဝႃႈၶူဝ်း RCSS ၶူဝ်းလၢႆးၶိုၼ်းႁဵတ်းၼၼ်ႉ ၼင်ႇၶူဝ်းၶဵဝ်တူၺ်း တေပဵၼ်ႁိုဝ် မိူင်းတႆး။ ဢၼ်ၼႆႉ ဝူၼ်ႉၵႅပ်ႈၵႅပ်ႈ ဝူၼ်ႉၵႂၢင်ႈၵႂၢင်ႈ ၵမ်ႈၽွင်ႈဝႃႈ ဢေး မိူင်းသူသေ တႆးယွၼ်ႉသူၼႆႉ တႆးဢမ်ႇႁူမ်ႈၵၼ်လႆႈ တႆးၽိတ်းၵၼ်ၼႆႉ တီႈၼႆႈ ယွၼ်ႉသူၼႆႉ မႃးၽဝ်မႃးသူၼ်း ဝႃႈၼၼ်။ ဢူဝ်း ပေႃးၶဝ်ထွမ်ႇႁဝ်းၼႆႉ သဵတ်ႈဢွၵ်ႇဢွၵ်ႇၶဝ်ၼႆႉ ပေႃးၶဝ်ထွမ်ႇပၼ်ၵူၼ်းမိူင်းသေၶဝ်ၼႃႇ လႄႈၶဝ်ႁဵတ်းၸွမ်းပၼ်ၵူၼ်းမိူင်းဝႃႈၼၼ် ၵူၼ်းမိူင်းမွၵ်ႇၼႄၶဝ် လၢတ်ႈၼႄၶဝ်ၼႆႉ ၶဝ်ႁဵတ်းၸွမ်းတႄႉလႆႈ ၼင်ႇၵူၼ်းမိူင်းတူၵ်းယွၼ်းၶဝ်လႆႈ ၶႂ်ႈပဵၼ်ၼၼ်ႉ မိူင်းတႆးၵွၼ်းၶေႃ ပဵၼ်မိူဝ်ႈ 40-50 ပီပူၼ်ႉမႃး ပိူၼ်ႈတူၵ်းယွၼ်းၶဝ်မႃးၵႃႈႁိုဝ်။ သမ်ႉထႅင်ႈလွင်ႈ ပေႃးၶဝ်တေဢဝ်ႁူၶဝ်လႆႈမႃးထွမ်ႇၸိူင်ႉႁဝ်းၼႆႉတႄႉ တမ်ႈလိူဝ်ၶဝ်ဢုပ်ႇၵၼ် တမ်ႈလႆႈလႃႈ။ ဢမ်ႇဝူၼ်ႉဢဝ်လႆႈလႃႈ တမ်ႈလိူဝ်ၶဝ်ၵၼ် ၶဝ်တမ်ႈထွမ်ႇၵၼ်ၼႃႇ။ တၢင်းၼိူဝ်သင်ႇၵိုတ်း တၢင်းတႂ်ႈတိုၵ်ႉတိုၵ်း တၢင်းၼိူဝ်ဝႃႈယွင်ႈတိုၵ်ႉႁႆႈၵၼ်ဝႃႈၼႃႇ မၼ်းလႆႈၶႃႈ။ ဢူဝ်း တေလႆႈၽၢၵ်ႇထိုင်ပီႈၼွင်ႉၶဝ်ဝႃႈ ဢၼ်ၼၼ်ႉ ၶဝ်ႁူမ်ႈၵၼ်ၼႆႉ တင်းယၢင်းလႅင် တင်းတႆးလႅင် တင်းၼၼ်ႉၼႆႉ ဢၼ်ၼၼ်ႉတႄႉ ပဵၼ်ဢၼ်လီယူႇၼႆတႄႉ ပဵၼ်လွင်ႈလီ ပုၼ်ႈတႃႇၸိူဝ်ႉၶိူဝ်းတႆး။ ဢၼ်လႄႈ မုင်ႈမွင်း သူးတွင်းမုင်ႈမွင်း ႁႂ်ႈမၼ်းပဵၼ်ၵူႈၵေႃႉ ၽႂ်ၵေႃႈၶႂ်ႈလႆႈၶႂ်ႈပဵၼ် လွင်ႈယိူင်းဢၢၼ်းၼေႃႈ။ ၵူၺ်းၵႃႈ ပေႃးဝႃႈ တၢင်းပွတ်းႁွင်ႇဢၼ်တႄႉ မုင်ႈမွင်းမႃးတဵမ်လႄႈ မုင်ႈမွင်း ႁူဝ်ပေႃးၶေႃၵေႃႈ မၼ်းပႆႇပဵၼ်ၵႂႃႇလႆႈၶႃႈ။ ယွၼ်ႉပိူဝ်ႈဝႃႈ ၶဝ်ႁဵတ်းတႃႇပုၼ်ႈတႃႇတႆးႁဝ်းယဝ်ႉဢႃႈ။ ၶႃႈၵေႃႈဝူၼ်ႉဝႃႈၸိူင်ႉၼၼ်ၼႃႇ။ တႄႉသိုၵ်းႁၢၼ်ၼႆႉ မၼ်းၵဵဝ်ႇၵၼ်ၼႃႇ။ ၶႃႈဢမ်ႇဝႃႈတၢင်းဢၼ်တၢင်းတႂ်ႈၼႃႇ ၶႃႈဝႃႈတၢင်းၼိူဝ် ၵူၼ်းလူင်တၢင်းၼိူဝ်ၼႃႇ။ ပေႃးၶဝ်ပွင်ႇၸႂ် ၶဝ်ပွင်ႇၸႂ် တေႃႈလဵဝ်ၶဝ်ဝႃႈ ၶဝ်လႆႈတိုၵ်းမၢၼ်ႈၼႆ ၶဝ်ဢုပ်ႇမႃးတဵမ်လႄႈ ၶဝ်လုၵ်ႉၽိုၼ်ႉ ၶဝ်ဢမ်ႇယွမ်းမၢင်ၶိူင်ႈၼႆ ၶိင်းၶုၼ်သႅင်ၵေႃႈ လၢတ်ႈတႃႇသေႇ။ ဝၼ်းမိူဝ်ႈၼႆႉ ၶဝ်သမ်ႉႁဵတ်းသင်လႃႇ ၵေႃႈၵိၼ်ၵျေႃႇလေႃႇၵွၵ်ႉလႄႈ မၢၼ်ႈၵေႃႈ တိင်ႇတိင်ႇၵႂႃႇ တိင်ႇတိင်ႇ ႁွင်ႉၵႂၢမ်းၸွမ်းၵၼ်ဝႃႈ ၵိၼ်ၵျေႃႇၼႂ်းလၢၼ်ႉၼႂ်းသႅင်ႇ ၸွမ်းၼၼ်ႉၼႆ ႁၼ်ႁိုဝ်ၼႃႇ။ ၼၼ်ႉၼႃႇ တီႈၶဝ်ႁဵတ်းၼႆႉ တၢင်းၼၼ်ႉ တၢင်းႁဵတ်းလႄႈ တၢင်းလၢတ်ႈၵၼ်ၼႆႉ မၼ်းပိူင်ႈၵၼ်။ မိူၼ်ၼၼ်တႄႉၶႃႈ။ ပေႃးၸိူင်ႉၼႆ ၽၢၵ်ႇထိုင်ၵူႈၵေႃႉဝႃႈ ဢၼ်ႁဝ်းမုင်ႈမွင်းၼၼ်ႉ ပေႃးပဵၼ်ၵႂႃႇလႆႈ ၸုမ်းမၼ်း တၢင်းဢၼ်ပွတ်းၸၢၼ်းၶဝ် မၼ်းသီႇၸုမ်းၼႆႉ ဢၼ်ၼႆႉတႄႉ ပဵၼ်လွင်ႈတီႈလီ။ ဝႆႉတၢင်းႁွင်ႇတႄႉ မုင်ႈမွင်းၵႂႃႇၵေႃႈ လႆႈတၢင်းမွင်းလၢႆလၢႆၶႃႈ၊ မၼ်းမီးၵႂၢမ်း မႂ်ႇသုင်ၶႃႈ။